မႃးလႄႇထိူၼ်ႇၵေႃႈ ပေႃးဢမ်ႇလႆႈသင် မိူဝ်းႁိူၼ်းၼႆႉမႄႈ၊ တူဝ်ထိူၼ်ႇၵေႃႈ ပေႃးဢမ်ႇမီး၊ ဢမ်ႇၵေႃႈ မိူဝ်ႈၼႆႉၵေႃႈ ယဝ်ႉမႃး။ တူဝ်ထိူၼ်ႇၵေႃႈ ပေႃးဢမ်ႇၺႃး၊ မႃးၺႃးပီႈသေတီႈလႂ်ၼႆႉ။ ဢၼ်မီးတူဝ်ၵေႃႈႁၵ်ႉ၊ ဢၼ်မီးၸႂ်ၵေႃႈႁၵ်ႉ၊ တူဝ်ပႃႈႁွင်ႇ တူဝ်ပႃႈၸၢၼ်း။ ၽႂ်မႃးၼၼ်ႉ။ သႃႇထု။ တၵ်ႉၵႃႇ ၵႂႃႇတၢင်းလႂ် ပႆတၢင်းလႂ်၊ ႁဵတ်းသင်ပိူၼ်ႈမႃးၽႅဝ်တီႈၼႆႈၼႆႉ။ ဢေႃႈ ၶႃႈၵႂႃႇလႄႇထိူၼ်ႇမႃးၶႃႈၼႆႉ၊ တူဝ်ထိူၼ်ႇၵေႃႈ ပေႃးဢမ်ႇမီးတူဝ်၊ လုၵ်ႈၶႃႈဝႃႈ မၼ်းၶႂ်ႈၵိၼ်ၼိူဝ်ႉၵႆႇထိူၼ်ႇၶႃႈဝႃႈ၊ ပူႇယႃႇသေ ပေႃးမီးၶႃႈ။ ႁႃး တၵ်ႉၵႃႇသမ်ႉဝႃႈၼၼ်၊ ၸဝ်ႈတႄႉဢမ်ႇမီးၵႆႇထိူၼ်ႇၼႆႉ။ ပေႃးၶႃႈဢမ်ႇလႆႈၼိူဝ်ႉၵႆႇၼိူဝ်ႉၽၢၼ်းမိူဝ်းတႄႉ မေးၶႃႈလႃႇၶႃႈတၢႆတႄႉၼႆႉ။ ဢၼ်ပိူၼ်ႈဝႃႈ တူဝ်ၽႂ်ၽႂ်ၵေႃႈႁၵ်ႉ၊ ဢၼ်မီးတူဝ်မီးၸႂ်ၼၼ်ႉ တၵ်ႉၵႃႇယႃႇပေၵႂႃႇယႃႉႁင်းၶဝ်ၼႃႇၼႃႇ။ ၼိူဝ်ႉမၼ်းဝၢၼ်ဢေႃႈ၊ ပူႇယႃႇသေ ဢမ်ႇယၢမ်ႈၵိၼ်လႄႈဝႃႈၶႃႈၵေႃႈယဝ်ႉ။ ဢၼ်ဝၢၼ်ႁႃႉဢမ်ႇဝၢၼ် မၼ်းယူႇတီႈလိၼ်ႉႁဝ်းၵူၺ်း။ ဢၼ်ဝႃႈတွင်ႉၼၼ်ႉ ၵိၼ်သင်မၼ်းၵေႃႈဢိမ်ႇဢိူဝ်ႈ တၵ်ႉၵႃႇဢိူဝ်ႈ။ မႃးၶႃႈ၊ ပေႃးၵိၼ်ၼိူဝ်ႉၼႆႉ မၼ်းၵႅၼ်ႇႁႅင်းၶိုၼ်ႈမႃးၼႆၶႃႈၼႆႉ။ ပေႃးမီးၵူၼ်းမႃးႁႅမ်လုၵ်ႈမေးတၵ်ႉၵႃႇ တၵ်ႉၵႃႇသမ်ႉတေႁဵတ်းႁိုဝ်။ ဢမ်ႇလႆႈၶႃႈလူး၊ သၵ်းပၼ်မၼ်းၶိုၼ်းၵႃႈ။ ၽႂ်ႁဵတ်းလုၵ်ႈမေးၶႃႈဢမ်ႇလႆႈ။ ၽႂ်ၵေႃႈယဝ်ႉဢႃႈ၊ ပူႇယႃႇသေ မႂ်းႁဵတ်းၵေႃႈဢမ်ႇလႆႈ၊ သၵ်းပၼ်တင်းပူႇယႃႇသေၼႆႉ။ တၵ်ႉၵႃႇၵေႃႉၼႆႉ ၶႂ်ႈၵျႃႉမႂ်းၼႆမႂ်း။ ပိူဝ်ႈၼၼ် ပူႇယႃႇသေ ၸွင်ႇမီးဢႃႈ ၼိူဝ်ႉၵႆႇၼႆႉ။ ပူႇယႃႇသေ။ ႁႃး တၵ်ႉၵႃႇဝႃႈသင်ၵေႃႈ။ ၶႃႈဝႃႈ ပူႇယႃႇသေ ၸွင်ႇမီးၵႆႇဢႃႈ။ ႁႃး ဢိူဝ်ႈ မီးဢိူဝ်ႈ။ ၵူၺ်းၼႃႇ တၵ်ႉၵႃႇၼႆႉ လူဝ်ႇလူင်းၵႂႃႇတၢင်းပုၼ်ႉၼႃႇ။ မၼ်းပႂ်ႉတၵ်ႉၵႃႇယူႇတီႈၼၼ်ႈၼႃႇ။ တဵမ်ၵႆႇလဵၵ်ႉၵႆႇယႂ်ႇ ၵႆႇပူလႅင် မီးမူတ်းဢႃႈ တၵ်ႉၵႃႇဢိူဝ်ႈ။ ဢေႃႈ ၸူမ်းယႂ်ႇယႂ်ႇၼမ်ၼမ်ယဝ်ႉၶႃႈ။ ၵူၼ်းႁဝ်းၼႆႉ ပေႃးလႆႈတိတ်းဢရသႃႇၼႆ ၵူဝ်တီႈလဵဝ်။ ၼႆႉလႃႇ ပူႇယႃႇသေ ဝႃႈမီးတီႈၼႆႈ ဝႃႈမီးၵႆႇလဵၵ်ႉၵႆႇယႂ်ႇ ၵႆႇပူလႅင်ၼႆႉ ၵဝ်ႁၼ်တႄႉ ၽၵ်းၵုတ်ႇပီႈၵူၺ်ႈၵူၺ်းလႃႇ။ ဢမ်ႇၸႂ်ႈယဝ်ႉၼႆႉ ပူႇယႃႇသေ ပႅတ်ႉၵိၼ်ၵဝ်ၵူၺ်းယဝ်ႉၼႆႉ။ ႁႃး ပူႇယႃႇသေ ႁတ်းမႃးပႅတ်ႉၵိၼ် ဢၢႆႈၸၢႆးၶႃႈ ပတ်ႉၶႅပ်းယင်ႇၵဝ်ဝႃႈ တေလႆႈႁူႉၵူၺ်း။ ဢိူဝ်ႈ တၵ်ႉၵႃႇ ပိူၼ်ႈမႃးလႃႈ၊ ၼင်ႈၵွၼ်ႇၼႄႈ ၼင်ႈၵွၼ်ႇၼႄႈ၊ ၵတ်းၵတ်းယဵၼ်ယဵၼ်။ မီးလႄႈလႃႈ ပူႇယႃႇသေ ဝႃႈတၢင်းပုၼ်ႉ မီးၵႆႇလဵၵ်ႉၵႆႇယႂ်ႇ ၵႆႇပူလႅင်၊ ၶႃႈႁၼ်ၽၵ်းၵုတ်ႇတင်းပီႈၵူၺ်ႈၵူၺ်းလႃႈ။ ႁဵတ်းသင်ဝႃႈ ပဵၼ်ၵူၼ်းၵမ်သိၼ်လႃႈ မႃးပႅတ်ႉၵိၼ်ပိူၼ်ႈၼႆ။ တၵ်ႉၵႃႇ ဢဝ်ၶိုၼ်းၵႂႃႇတူၺ်းလီလီလႄႈ၊ မၼ်းမီးယူႇတႄႉဢိူဝ်ႈ၊ မၼ်းပႂ်ႉတၵ်ႉၵႃႇဢဝ်တီႈၼၼ်ႈၼႃႇ၊ ၸဝ်ႈတႄႉဢမ်ႇပႅတ်ႉ။ ဢေႃႈ ပေႃးၶႃႈၵႂႃႇႁႃၵမ်းၼႆႉ ဢမ်ႇႁၼ် ပူႇယႃႇသေ တေလႆႈတႃႇပူၼ်ႉၼႃႇ။ ၵူၼ်းႁဝ်းၼႆႉ ၵူႈတဵဝ်း ပေႃးလႆႈတိတ်းၼႂ်းပုင်ႇႁၢင်ႈၼႆႉ ၼႂ်းဢရသႃႇဝႃႈၼၼ်ႉ ၵူၼ်းႁဝ်းၼႆႉၼေႃႈ ၵူၺ်းၼႃႇ ဢၢႆႈၸၢႆးဝႃႈၼႆႉ မၼ်းတေလႆႈပွင်ႇလႅင်းၸႂ်ၵူၺ်း မိူဝ်ႈမၼ်းပႆႇဢွၵ်ႇၸၢၵ်ႇၼႆႉၵႂႃႇၼႆႉ။ ဢေႃႈ ၸႂ်ႈၸႂ်ႈၼႆႉ ပူႇယႃႇသေဝႃႈ မီးတင်းၵႆႇလဵၵ်ႉၵႆႇယႂ်ႇ ၵႆႇပူလႅင် ဢၵျွင်းဝႃႈ ပဵၼ်ၽၵ်းၵုတ်ႇတင်းပီႈၵူၺ်ႈၵူၺ်းၼႆႉ။ ဢေႃႈ ၵဝ်ႁူႉယဝ်ႉ ၵေႃႈတေဢဝ်ပီႈၵူၺ်ႈမိူဝ်း၊ ပေႃးလုၵ်ႈၵေႃႈထၢမ်မႃး ၸွင်ႇလႆႈၵႆႇပူလႅင်မႃး ၵေႃႈတေဢဝ်ပီႈၵူၺ်ႈၼႆႉ မိူဝ်းပႅတ်ႈၵႂႃႇ။ သႃႇထု ပူႇယႃႇသေၼႆႉ မႅတ်ႈတႄႉတႄႉဝႃႈ။ ယိၼ်းၸူမ်းယဝ်ႉၶႃႈ တီႈတူၺ်းၸိူင်းႁဝ်းၼႆႉ ပေႃးၸူပ်း ၽၢၵ်ႇၵူႈၵေႃႉ တိတ်းတၢမ်းပၼ်ၸွမ်းၶႃႈ။